မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းၵႂႃႇတူၺ်း ၼမ်ႉတွၼ်းၽွၼ်းလီ မၢၵ်ႇဢၼ်ၼႆႉၶႃႈၼႃႈ။ ၶႃႈႁဝ်းၼႆႉၵေႃႈ ဢမ်ႇႁူႉၸိုဝ်ႈမၼ်းသေလႄႈ တႅမ်ႈတၢင်ႇလူင်းၵႂႃႇၶႃႈၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်ၶႃႈၼႃႈ တီႈပီႈၼွင်ႉၶဝ်လၢတ်ႈမႃးပၼ်ၸိုဝ်ႈမၼ်းၶႃႈၼေႃႈ။ ၸိုဝ်ႈမၼ်းၼႆႉၵေႃႈ မီးတင်းၼမ်တင်းလၢႆတႄႉတႄႉၶႃႈ။ မၢင်ၵေႃႉၵေႃႈႁွင်ႉဝႃႈ မၢၵ်ႇတုမ်ႉတွပ်ႇၶႃႈ၊ မၢင်ၵေႃႉၵေႃႈႁွင်ႉဝႃႈ မၢၵ်ႇၶိူဝ်သူမ်ႈသိူဝ်ႈ၊ မၢင်ၵေႃႉၵေႃႈ တေလၢတ်ႈၶႃႈမႃးဝႃႈ ၸိုဝ်ႈမၼ်းႁွင်ႉဝႃႈ မၢၵ်ႇတွပ်ႉတႅပ်ႉၶႃႈဝႃႈၼေႃႈ။ မၢၵ်ႇၶိူဝ်သူမ်ႈၵလႃးၼႆႉၵေႃႈမီးၶႃႈၼေႃႈ။ ၸိုဝ်ႈမၼ်းလႆႈဝႃႈၼမ်တႄႉတႄႉၶႃႈၼႃႈ။ မၢင်ၵေႃႉသမ်ႉႁွင်ႉဝႃႈ မၢၵ်ႇၶိူဝ်ၶုပ်ႉ၊ မၢၵ်ႇတွႆႇတုပ်ႉ၊ မၢၵ်ႇၵိဝ်ႉၵွၵ်ႇ၊ မၢၵ်ႇတွၵ်ႇတွၵ်ႇ ၼႆၸိူဝ်းၼႆႉ ၸိုဝ်ႈၵေႃႈဝႃႈလၢႆသဵင်ႈ။ ယွၼ်ႉၼၼ်လႄႈ ၸိုဝ်ႈၸိုင်ႁိုဝ်ၶႃႈယဝ်ႉၼေႃႈ။ ႁဝ်းမႃးလဵပ်ႈႁဵၼ်းၵႂႃႇတူၺ်း ၼမ်ႉတွၼ်းၽွၼ်းလီမၼ်းၶႃႈၼႃႈ။ ၽွၼ်းလီမၼ်းတႄႉ သင်ဝႃႈႁဝ်းမီးတၢင်းပဵၼ်ပွတ်ႇၶႃႈၼေႃႈ၊ ပွတ်ႇဢမ်ႇလီ ယဝ်ႉၵေႃႈ ႁဝ်းမီးတၢင်းပဵၼ်ႁိူဝ်ႉငၢႆႈ ထူၺ်ႈၸႂ်ၵပ်ႉ ထူၺ်ႈၸႂ်ယၢပ်ႇ။ သင်ဝႃႈႁဝ်းပႆတၢင်းၸိူဝ်းၼႆႉၵူၺ်းၵေႃႈ ပႆၵႂႃႇတၢၼ်ႇတၢၼ်ႇၵူၺ်း ႁဝ်းသမ်ႉပေႃးႁိူဝ်ႉယဝ်ႉ။ ထူၺ်ႈၸႂ်ၼႆႉၵေႃႈ မိူၼ်ႁၢင်ႈဢမ်ႇဢိမ်ႇၶႃႈၼေႃႈ။ ထူၺ်ႈၸႂ်ၼႆႉၵေႃႈ မိူၼ်ႁၢင်ႈႁိူဝ်ႉႁိူဝ်ႉဢူၼ်ႈဢူၼ်ႈ ထူၺ်ႈၸႂ်ယၢပ်ႇဢႃႈ ၸိူဝ်းၼႆႉၶႃႈၼႃႈ။ ဢမ်ႇၼၼ်ၵေႃႈ သင်ဝႃႈသဵၼ်ႈလွတ်ႇလူမ်း ၼႂ်းတူဝ်ၶိင်းႁဝ်းၼႆႉ မၼ်းမီးႁွႆးၸဵပ်း ဢမ်ႇၼၼ်ၵေႃႈ မၼ်းတိတ်းၸိူဝ်ႉမႅင်းဝႆႉၸိူဝ်းၼႆႉ လွၵ်းလၢႆးႁဵတ်းၵိၼ်မၼ်းတႄႉၵေႃႈ ဢမ်ႇယၢပ်ႇသင်ၶႃႈၼႃႈ။ ႁဝ်းၵႂႃႇထူၺ်ႈဢဝ်မႃး တင်းႁၢၵ်ႈ တင်းႁူဝ် တင်းတူၼ်ႈၶႃႈၼေႃႈ။ ထူၺ်ႈဢဝ်မႃးမူတ်းမူတ်းၶႃႈ တင်းဝႂ် တင်းၵိင်ႇ တင်းၵၢၼ်ႈၶႃႈၼႃႈ။ ႁဝ်းၵေႃႈဢဝ်မႃးလၢင်ႉၼမ်ႉ ႁႂ်ႈမၼ်းၶႅမ်ႉၶႅမ်ႉသေ ယဝ်ႉၵေႃႈ ၶိုၼ်းသႂ်ႇၼႂ်းမေႃႈ ယဝ်ႉၵေႃႈ သႂ်ႇပၼ်ၼမ်ႉၼႆႉ မွၵ်ႈ 1 လိတ်ႉၶႃႈ။ တူမ်ႈပၼ်ႁႂ်ႈၼမ်ႉမၼ်းလိူင်လိူင်ဢွၵ်ႇမႃးၶႃႈၼေႃႈ။ သင်ဝႃႈၼမ်ႉမၼ်းဢွၵ်ႇမႃး ႁဝ်းၵေႃႈၶိုၼ်းထွင်ဢဝ်ၼမ်ႉမၼ်းၼၼ်ႉသေ ၵိၼ်ပၼ် ၵၢင်ၼႂ်လႂ် ၼိုင်ႈၵွၵ်း ၵၢင်ၶမ်ႈလႂ် ၼိုင်ႈၵွၵ်းၼႆ တၢင်းပဵၼ်ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ထူၺ်ႈၸႂ်ယၢပ်ႇ ဢမ်ႇၼၼ်ၵေႃႈ ပွတ်ႇႁဝ်းမီးၸိူဝ်ႉမႅင်း မီးတၢင်းပဵၼ်ဝႆႉၸိူဝ်းၼၼ်ႉ တၵ်းတေႁၢႆၶႅၼ်းၵႂႃႇ ၵမ်းလွႆးလွႆးယူႇၼႆဢေႃႈ။ ၼႆႉတႄႉပဵၼ်ယႃႈသၽႃႇဝၶႃႈၼေႃႈ။ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ယဝ်ႉၵေႃႈ ယႃႇလိုမ်းၶဝ်ႈပၼ်ဢဵၼ်ပၼ်ႁႅင်း ၶွင်ႇပူႇၸွမ်းဝႆႉၶႃႈၼေႃႈ။ တွၼ်ႈတႃႇတေလႆႈထွမ်ႇငိၼ်း တၢင်းႁူႉတၢင်းႁၼ် ပၢႆးယူႇလီ ဢၼ်မႂ်ႇမႂ်ႇ ဢၼ်တေမႃးထႅင်ႈၶႃႈၼႃႈ။ ၶွပ်ႈၸႂ်ၶႃႈ။